ယႃႈယႃ ၵူၼ်းမီးတၢင်းပဵၼ် သလိူၵ်ႈၵူၼ်းမႅၼ်ႈ သလိူၵ်ႈၵူၼ်းလိူတ်ႈ။ မီးပီႈၼွင်ႉၶဝ် တင်းၼမ်တင်းလၢႆတႄႉတႄႉၶႃႈၼေႃႈ ဢွၼ်ၵၼ်ယွၼ်းၶဝ်ႈမႃးတၢင်းၶွမ်ႇမႅၼ်ႉဝႃႈ ႁႂ်ႈႁႃပၼ်ယႃႈယႃတၢင်းပဵၼ်သလိူၵ်ႈလူး ႁဝ်းတေလႆႈဢဝ်သင်ယႃလႃႇ ႁႂ်ႈႁႃပၼ်ၽွင်ႈၼႆ ၸိူင်ႉၼႆၶႃႈၼေႃႈ။ ၶႃႈၼႆႉၵေႃႈ လႆႈၶတ်းၸႂ်သေ ၵႂႃႇႁႃမႃးၶႃႈၼႃႈ။ လွၵ်းလၢႆးယႃႈယႃ ဢၼ်ၶႃႈတေလၢတ်ႈၵႂႃႇၼႆႉတႄႉ မၼ်းပဵၼ်ယႃႈယႃသၽႃႇဝ ဢၼ်တီႈပူႇမွၼ်ႇၼႂ်းယႃႈႁဝ်း ၸႂ်ႉမႃး ၸဵမ်မိူဝ်ႈပၢၼ်ၵွၼ်ႇပုၼ်ႉၵူၺ်းၶႃႈၼေႃႈ။ မၼ်းဢမ်ႇမီးၽေးၶဵၼ်သင်ၼင်ႇၵွၼ်ႇၶႃႈ။ ၵူၺ်းၼႃႇ ယႃႈယႃမၼ်း ဢၼ်ႁဝ်းတေလႆႈၵႂႃႇႁႃမႃးသမ်ႉ ၼိုင်ႈ ၵႂႃႇႁႃမႃး ႁူဝ်ပႃယဵၼ်ႇၶႃႈၼေႃႈ။ ဢဝ်ႁူဝ်မၼ်းၵူၺ်းၶႃႈ ပႃယဵၼ်ႇၶႃႈၼႃႈ။ သွင် ဢၼ်ႁဝ်းထုၵ်ႇလီၵႂႃႇႁႃမႃးထႅင်ႈတႄႉ တေပဵၼ်ႁွႆၵူၼ်ႈယၢဝ်းၶႃႈၼေႃႈ။ ဢမ်ႇၼၼ်ၵေႃႈ ဢၼ်ပိူၼ်ႈၵႆႉႁွင်ႉၵၼ်ဝႃႈ ႁွႆၼမ်ႉႁူၺ်ႈၼမ်ႉႁွင်ႈ ၸိူဝ်းၼၼ်ႉၶႃႈၼႃႈ။ ဢၼ်မီးၸွမ်းႁူၺ်ႈၸွမ်းႁွင်ႈၶႃႈၼေႃႈ။ ၵူၺ်းၼႃႇ ၵူၼ်ႈမၼ်းတေလႅမ်လႅမ်သေၼၼ်ႉၶႃႈၼႃႈ။ ထီႉသၢမ်ၵေႃႈ ၵႂႃႇႁႃမႃးၶိူဝ်းၶမ်းၶႃႈၼႃႈ။ ဢၼ်ပဵၼ်သဵၼ်ႈပဵၼ်သဵၼ်ႈသေယဝ်ႉၵေႃႈ သီမၼ်းၶမ်းၶမ်းၶႃႈၼေႃႈ။ ၵမ်ႈၼမ်တႄႉ ဢၼ်ၵႆႉမီးၸွမ်းႁူဝ်ႉမွၵ်ႇဝႃႈ ၸိူဝ်းၼႆႉၶႃႈၼႃႈ။ သီႇ တၢၼ်ႁူတ်းၶႃႈၼေႃႈ။ ၵႂႃႇႁႃမႃးပႃး ဝၢႆတၢၼ်ႁူတ်း ၸိူဝ်းၼႆႉၶႃႈၼႃႈ။ ႁႃႈ ယွတ်ႈၽၵ်းလီမႅၼ်ႈၶႃႈၼေႃႈ။ ႁူၵ်း ယႃႈဢဵၼ်ထွတ်ႇၶႃႈၼေႃႈ။ မၢင်ၸိူဝ်းၵေႃႈ တေဢွၼ်ၵၼ်ႁွင်ႉဝႃႈ ယႃႈဢဵၼ်ယိုတ်ႈၼႆၶႃႈၼႃႈ။ ၸဵတ်း ယႃႈတီႈတုတ်ႈၶႃႈ။ သင်ဝႃႈႁဝ်းႁႃလႆႈယႃႈယႃတင်းၸဵတ်းမဵဝ်းယဝ်ႉ ပေႃးဝႃႈၼႆၸိုင် ႁဝ်းဢဝ်ယႃႈယႃတင်းၸဵတ်းမဵဝ်းၼႆႉ မႃးသႂ်ႇလေႃးၵၼ်ၶႃႈၼေႃႈ။ သႂ်ႇၼႂ်းၶူၵ်ႉၵေႃႈလႆႈၶႃႈၼႃႈ။ ယဝ်ႉၵေႃႈ ၶိုၼ်းတမ်ႁႂ်ႈမၼ်းဢွၼ်ႇဢွၼ်ႇၶႃႈၼေႃႈ။ တမ်ႁႂ်ႈမၼ်းၶဝ်ႈၶဝ်ႈၵၼ်။ သင်ဝႃႈမၼ်းၶဝ်ႈၵၼ်ယဝ်ႉၼႆၵေႃႈ ႁဝ်းဢဝ်ယႃႈယႃတင်းၸဵတ်းမဵဝ်းၼႆႉ ႁဝ်းမႃးသႂ်ႇၼႂ်းၽႅၼ်ႇၶႃႈၼေႃႈ။ သႂ်ႇၼႂ်းၽႅၼ်ႇယဝ်ႉၵေႃႈ ႁဝ်းၶိုၼ်းႁဵတ်းပဵၼ်ၸွၵ်းဝႆႉၶႃႈၼေႃႈ။ ဝၢႆးသေႁဝ်းႁဵတ်းပဵၼ်ၸွၵ်းဝႆႉယဝ်ႉၼၼ်ႉၵေႃႈ ႁဝ်းၶိုၼ်းဢဝ်ၵႂႃႇသႂ်ႇၼႂ်းမေႃႈဢၼ်တီႈမီးၶေႃးၶႃႈၼေႃႈ။ ၼႂ်းမေႃႈဢၼ်တီႈမီးၶေႃး ဢၼ်ႁဝ်းတေၸၢင်ႈၼင်ႈသႂ်ႇၼၼ်ႉ ႁဝ်းၶိုၼ်းၵႂႃႇသႂ်ႇၼႂ်းမေႃႈၼၼ်ႉသေ ယဝ်ႉၵေႃႈ ႁဝ်းၶိုၼ်းၵႆႉၵႆႉၼင်ႈပၼ်ၼႆၶႃႈ။ တၢင်းပဵၼ်သလိူၵ်ႈၸိူဝ်းၼၼ်ႉၵေႃႈ တေႁၢႆၵႂႃႇၵမ်းလွႆးလွႆးၼႆဢေႃႈ။ သင်ဝႃႈဢမ်ႇမီးမေႃႈၵေႃႈလႆႈယူႇၶႃႈၼႃႈ။ သႂ်ႇၼႂ်းၽႅၼ်ႇသေယဝ်ႉၵေႃႈ ႁဝ်းၶိုၼ်း သင်ဝႃႈဢမ်ႇၶႂ်ႈႁုမ်ၾႆးၵေႃႈလႆႈၶႃႈၼေႃႈ။ ႁဝ်းႁဵတ်းပဵၼ်ၸွၵ်းႁေ ၵႆႉၼင်ႈႁဵတ်းၼၼ်။ ၵူၺ်းၼႃႇ သင်ဝႃႈၶႂ်ႈႁႂ်ႈ ၼမ်ႉတွၼ်းၽွၼ်းလီမၼ်းၶႅမ်ႉၼႆတႄႉ ႁဝ်းဢဝ်ၸွၵ်းဢီႈယႃႈႁဝ်းၼၼ်ႉ ႁဝ်းၵႂႃႇႁုမ်ၾႆးႁႂ်ႈမၼ်းဢုၼ်ႇဢုၼ်ႇၶႃႈၼေႃႈ။ ႁၢင်ႈၾႆးႁႂ်ႈမၼ်းဢုၼ်ႇဢုၼ်ႇ ႁဝ်းၶိုၼ်းမႃးၼင်ႈပၼ်ၶႃႈၼေႃႈ။ ၵႆႉၵႆႉႁဵတ်းၼၼ်ပၼ်ၼႆ တၢင်းပဵၼ်သလိူၵ်ႈၵူၼ်ႈမႅၼ်ႈ သလိူၵ်ႈၵူၼ်ႈလိူတ်ႈၸိူဝ်းၼၼ်ႉ တၵ်းတေၶႅဝ်ႈလူင်းၵႂႃႇဢမ်ႇႁၢင်ႉၼႆဢေႃႈ။ ယဝ်ႉၵေႃႈ ပီႈၼွင်ႉၶဝ်တေၸၢင်ႈမီးၶေႃႈထၢမ်ၶိုၼ်ႈမႃးထႅင်ႈဝႃႈ သင်ဝႃႈယႃႈယႃႁဝ်းဢမ်ႇၸေးၶႃႈလူး ႁဝ်းသမ်ႉတေလႆႈႁဵတ်းႁိုဝ်ၶႃႈၼၼ်ႉ။ မၢင်ၵေႃႉၵေႃႈတေဝႃႈ ယႃႈယႃတီႈႁဝ်းၸိူင်ႉၼႆဢမ်ႇမီးၶႃႈ ၸိူင်ႉၼႆႁႃဢမ်ႇလႆႈၶႃႈ ႁဝ်းသမ်ႉတေလႆႈႁဵတ်းႁိုဝ်ၼႆ ပေႃးဝႃႈၼၼ်ၸိုင် ယႃႈယႃဢၼ်တီႈၶႃႈလၢတ်ႈမႃးၸဵတ်းမဵဝ်းၼႆႉ မီးၵႃႈႁိုဝ် ႁဝ်းႁႃလႆႈၵႃႈႁိုဝ်ၼႆၵေႃႈ ႁဝ်းဢဝ်ၶႃႈၼၼ်ႉၼိုင်ႈၵေႃႈလႆႈယူႇၶႃႈၼႃႈ။ ၵူၺ်းၼႃႇ ႁႂ်ႈၼမ်ႉတွၼ်းၽွၼ်းလီမၼ်းၶႅမ်ႉပဵင်းၸဵတ်းမဵဝ်း ၸေႉၸုင်ႇပဵင်းၸဵတ်းမဵဝ်းၼႆတႄႉ မၼ်းၵေႃႈတေဢမ်ႇပဵင်းၶႃႈၼေႃႈ။ သင်ဝႃႈႁဝ်းႁႃလႆႈ သီႇႁႃႈမဵဝ်း သွင်သၢမ်မဵဝ်းၵူၺ်းၼႆၼႆႉ ၼမ်ႉတွၼ်းၽွၼ်းလီမၼ်းၵေႃႈတေၸၢင်ႈလူတ်းလူင်းၵႂႃႇၶႃႈၼေႃႈ။ ယွၼ်ႉၼၼ်လႄႈ သင်ပဵၼ်လႆႈတႄႉ ႁႃတင်းၸဵတ်းမဵဝ်းၶႃႈၼႃႈ။ ၵူၺ်းၼႃႇ သင်ဢမ်ႇႁႃလႆႈတင်းၸဵတ်းမဵဝ်းၵေႃႈ ႁႃလႆႈၵႃႈႁိုဝ်ၵေႃႈ ၵႃႈၼၼ်ႉၵေႃႈလႆႈယူႇၶႃႈၼေႃႈ။ ဢၼ်ၼႆႉတႄႉ မၼ်းပဵၼ်ယႃႈယႃသၽႃႇဝ ဢၼ်တီႈပိူၼ်ႈၸႂ်ႉမႃးၸဵမ်ပၢၼ်ၵွၼ်ႇၵူၺ်းၶႃႈၼႃႈ။ မၼ်းဢမ်ႇမီးၽေးသင်ၶႃႈ။ သင်ဝႃႈႁဝ်းမီးတၢင်းပဵၼ်ၸိူဝ်းၼႆႉၼႆ ၸၢမ်းဢဝ်ၵႂႃႇၸႂ်ႉတိုဝ်းလႆႈယူႇၶႃႈၼေႃႈ။